မႂ်ႇသုင်ၶႃႈ ဝၼ်းမိူဝ်ႈၼႆႉၵေႃႈ ထူပ်းၵၼ်ထႅင်ႈယဝ်ႉၼႆၶႃႈၼေႃႈ။ တၢင်းၶၢဝ်ႇ သၢမ်ၾႃႉသၼ်ႇၼႆႉ ထီႇၼႆၶႃႈၼေႃႈ။ ဝၼ်းမိူဝ်ႈၼႆႉၵေႃႈ တေမႃးႁဵတ်းၼႄလၢႆး ဢီးပိုတ်ႇၽူႈတိတ်းတၢမ်းၼႂ်းၾဵတ်ႉပုၵ်ႉၼႆၶႃႈၼေႃႈ။ ဢွၼ်တၢင်းသုတ်း ႁဝ်းၶႃႈၵေႃႈ တူၺ်းၸွမ်းၵၼ်ၶႃႈ။ ၶဝ်ႈၵႂႃႇၼႂ်းၾဵတ်ႉပုၵ်ႉ ဢွၼ်တၢင်းၶႃႈၼေႃႈ။ ပိုတ်ႇၽူႈတိတ်းတၢမ်း ႁဵတ်းၸွမ်းငၢႆႈငၢႆႈလႄႈၶႃႈ။ ဢွၼ်တၢင်းသုတ်း ၶဝ်ႈမႃးတီႈၼႃႈၽဵတ်ႉႁဝ်းယဝ်ႉၼႆ တေၶဝ်ႈမႃးၼႃႈၼႆႉၶႃႈၼေႃႈ။ သၢမ်ၶိတ်ႇတၢင်းၼိူဝ်သုတ်းၼႆႉၶႃႈ ၶဝ်ႈတီႈၼႃႈ ယဝ်ႉၵေႃႈ လိူၼ်ႈလူင်းမႃး ယဝ်ႉၵေႃႈ တင်ႈၶႃႈၶႂၢမ်းပဵၼ်သုၼ်ႇတူဝ်ၼႆႉၶႃႈၼေႃႈ။ သတိင်ႇၼႆႉ ၶဝ်ႈတီႈမၢၵ်ႇသေႃးၼႆႉ တၢင်းလတ်းပႆ တင်ႈၶႃႈၶႂၢမ်းပဵၼ်သုၼ်ႇတူဝ် ထႅင်ႈၵမ်း။ ယဝ်ႉၵေႃႈ တူၺ်းသွပ်ႇ ယႃႇလိုမ်းၵူတ်းလၢႆႉ ၵၢၼ်တင်ႈၶႃႈၶႂၢမ်းပဵၼ်သုၼ်ႇတူဝ် တီႈသမ်ၶၼ် ထႅင်ႈၵမ်းၼိုင်ႈ။ ယဝ်ႉၵေႃႈ မႃးၶဝ်ႈတီႈၼႆႈ ဝိထီးတီႈၵူၼ်းဢိုၼ်ၸႃႇ ၶူၼ်ႉႁႃၶုၼ်ဝူၼ်း ၾဵတ်ႉပုၵ်ႉ ၼႆၶႃႈၼေႃႈ။ တမ်းၼိူၼ်းၵၢၼ်ၶႃႈ။ ယဝ်ႉၵေႃႈ သိုပ်ႇၵႂႃႇၶႃႈ။ ၵႂႃႇတၢင်းၼႃႈတီႈၶႃႈၼေႃႈ။ ထတ်းပႆၶႃႈ။ မိူဝ်ႈႁဝ်းပႆမႃးၼႃႈၼႆႉၼႆႉ ႁဝ်းတေလႆႈမႃးလိူၵ်ႈဢၼ်ၼႆႉၶႃႈၼႃႈ။ မႃးလိူၵ်ႈ ဢွၼ်တၢင်းသုတ်း တေပဵၼ်ဢၼ်ၼႆႉၶႃႈၼေႃႈ။ ယဝ်ႉၵေႃႈ ႁႂ်ႈမႃးလိူၵ်ႈပဵၼ် ၽိူၼ်ႇၶွင်ၽိူၼ်ႇၼႆႉၶႃႈၼႃႈ။ ယဝ်ႉၵေႃႈ ပေႃးလိူၵ်ႈဢၼ်ၼႆႉ ယဝ်ႉၵေႃႈ ထတ်းပႆၶႃႈ။ ယဝ်ႉၵေႃႈ ထတ်းပႆထႅင်ႈၵမ်းၶႃႈ။ ယဝ်ႉၵေႃႈ ထတ်းပႆၶႃႈ။ ယဝ်ႉၵေႃႈ တူၺ်းသွပ်ႇ ႁူဝ်ၶေႃႈဢိုၼ်ၶႃႈ။ ၵမ်းၼႆႉ မႃးတူၺ်းၸွမ်းၵၼ်ၶႃႈၼေႃႈ။ ၶဝ်ႈမႃးတီႈ ပရူဝ်ႇၾၢႆႇၼႃႈ။ ၶဝ်ႈမႃးတီႈၼႆႈၶႃႈၼေႃႈ။ တူၺ်းၼႂ်းမုမ်မွင်းၶွင်ၼႆႉ ၼႆႉ တေပဵၼ်ၽူႈတိတ်းတၢမ်းဝႆႉၸိူင်ႉၼႆၶႃႈၼေႃႈ။ ပေႃးၵဵဝ်ႇၵေႃႈ ယႃႇလိုမ်း ၵူတ်းလၢႆႉ ၵူတ်းသျႄး ၵူတ်းသပ်ႉသၶရၢႆႉပၼ် ၸွင်ႈၶႃႈႁဝ်းသေၵမ်းၶႃႈ။ မႂ်ႇသုင်ၶႃႈ။